ၵႂႃႇ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ။ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႉၼေႃႈ ယႃႇႁၼ်သင်ၶႃႈ တေႃႇၶမ်းၸဝ်ႈၽႅဝ်ႁိူၼ်း။ ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိုဝ်ငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆႇၵႃႈၼွၵ်ႈၵႃႈတူဝ် မၵ်းမိူဝ်ႈမိူင်း ၸင်ႇၵွႆႈၽွမ်ႉၵၼ် ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ် တိၼ်ပႆလွႆးလွႆးလႄႈ မိူဝ်ႈၵႂႃႇႁႃသိုဝ်ႉႁႃၶၢႆ ၶႂ်ႈဢဝ်ဝႃႈ ၶိူဝ်းလွင်ႈတၢင်းလူႇသႃႇယေႃး ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵေႃႈၼေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆႈၸဵမ်ၽႆးသွမ်ႇသွမ်ႇ ၶဵဝ်ၶဵဝ်လႅင်လႅင် လိူင်လိူင် ပေႃးၸေးၶႂ်ႈဢဝ် ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈ ၶႃႈ မိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ တႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပႂ်ႉထွမ်ႇၵွၼ်ႇၺႃႇတိပီႈၼွင်ႉ တင်းသဵင်ႈလႅင်ၵႃႇ ပသၢတ်ႈတႃႇဢုပ်ႇ ၶႂ်ႈယင်းပၼ်မၼ်းၶမ်ယဝ်ႉ ႁႃၶၢဝ်းမိူင်း ႁူႉလၢတ်ႈထွႆၽႄၼႄတၢင်း ၸင်ႇဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶုၼ်ဢီႇၽူမ်ၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သင်ၵၼ်ၸဝ်ႈႁဝ်းၶဝ်ၼႆၼႃႇ။ သင်ဝႃႈ ၼႂ်းၵူၼ်းလဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈ ဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆႉတႄႉ ၸွမ်းၼင်ႇပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶၢဝ်းၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶၢဝ်းဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ်ၵျၢမ်ႇၶိုင်ဝူၼ်ႉၸဵၼ်ႇၸႃႇ ဢၼ်ၼႂ်းမိူင်းတႆးသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်ဝႃႈထွမ်ႇၵွၼ်ႇၺႃႇတိပီႈၼွင်ႉ တင်းသဵင်ႈတင်းၵူၼ်းၼေႃႈ ပေႃးထိုင်လိူၼ်ၵထိင်ႇၼႆ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇယုၵ်ႉယေႃး ၸဝ်ႈၶူးမေႃႈၼႃႇ။ ဢေႃႈ ၸဝ်ႈလီမုင်ႈတူၺ်းၵွၼ်ႇၼေႃႈ ၵူႈတီႈၵူႈတၢင်းမႂ်ႇသႂ် ၸင်ႇဝႃႈ တူၺ်းလူး ၽူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပိၵ်ႇၼွင်တၢင်းသဵင် ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈပေႃႈၸွတ်ႇ သဵင်ၼၼ်ႉပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတိၶႃႈ ထွမ်ႇၵွၼ်ႇၼေႃႈ ယႃႇႁႂ်ႈမၼ်းသၼ်ႇသိၼ်သူၼ်ၼေႃႈ။ ဢၼ်ၼႆႉ ၶႅၼ်းလႄႈ တေႃႇၸိုင်ႁႂ်ႈမၼ်းထၢၼ်ႈပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူႇဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈႁူင်းၽႆး မိၼ်ၶိုၼ်ႈမိူဝ်းႁွတ်ႈၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ် ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွၵ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတီႈပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတေႃႇၶႂၢင်ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တႅၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႈ ၸိုင်ႁႂ်ႈပေႃးလႆႈလီၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း ဢဝ်ၼႆႉၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်းယၼ်ၵေႃႈၶိုၼ်ႈ ဝၵ်ႉၵေႃႈၺႃးႁႃၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႈ ယၢမ်းမိူဝ်ႈဢုပ်ႇသူဝ်ႇၶႆႈလွင်ႈပျႃး ဢဝ်ၵၼ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸိုင်မီးမၢၵ်ႇတၵ်ႉတိူၼ်းၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ်သူးတွင်းပၼ်ၼႆၼေႃႈ။ ၵၢင်သႂ်ဢမ်ႇဢိုတ်းၵူၼ်ႈ မူၼ်ႈယႃႉၵိၼ်တၢင်းၼႂ်း ၵဵပ်းႁွမ်တွမ်ၸူႉ ဢမ်ႇတၼ်းႁူႉတဵမ်ပၼ်း ၵၢပ်ႈပူၵ်းႁေႃႈမႆႉပူၵ်း ၵၢပ်ႈဢေႃႈႁေႃႈမႆႉဢေႃႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႇၵူပ်ႉၵမ်ၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၼေႃးၵၢမ်ႇ ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈဢဝ်သႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃႇဢဝ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႃး တီႈလႆႈၵိုၵ်းငဝ်ႈႁၵ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ပီႈၼွင်ႉတႆး လုၵ်ႈလၢၼ်ပီႈၼွင်ႉတႆး လႆႈၼပ်ႉယမ် လႆႈၵူဝ်းၵႂၢႆႇဝိၼ်ႇဝၢႆႇ ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ် သၽႃႇဝလႂ် သေတႃႉၼႆၵေႃႈ လႆႈမီးၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၵွပ်ႈပိူဝ်ႈပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈ ႁဝ်းၶႃႈပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႃး ၸိူဝ်ႉၶိူဝ်းတႆး ၸွမ်းၵၼ် မီးဝႆႉပၼ်တဵမ်ထူၼ်ႈၸေႇၸုင်ႇ ဢမ်ႇဝႃႈတၢင်းႁတ်းႁၢၼ် တၢင်းယူႇလီ တၢင်းမၢၵ်ႈမီး တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၵူဝ်းၵႂၢႆႇဝိၼ်ႇဝၢႆႇ ၵႂႃႇတၢင်းလႂ်သေတႃႉၼႆၵေႃႈ ၼင်ႇႁိုဝ်တေလႆႈပဵၼ်တီႈႁၵ်ႉမဵတ်ႉတႃႇ ဢီးလူတေႃႇဝေႇၼေယ သတ်ႉတဝႃႇ ၽီသၢင်သတ်းၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈ ၵေႃႇလွင်ႈၵၢၼ်လီၵုသူဝ်ႇ ၵုသူဝ်ႇၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ တေလီတေမျၢတ်ႈ တေတူဝ်ႈတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ လႄႇၵၼ်ၵျၢင်ႉလီၵမ်လီ ၼႂ်းၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ ယွၼ်းယိပ်းယိုၼ်ႈသူင်ႇပၼ် ထိုင်ႁိူၼ်းထိုင်ယေး တင်းၽူဝ်တင်းမေး ႁႂ်ႈလႆႈပွင်ႇၸႅင်ႈလႅင်း ၼႂ်းပရိယတ်ႉတိသႃႇသၼႃႇ ၵႂႃႇပုၵ်ႈၸေႃႇမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ လႆႈပဵၼ်ပတိပတ်ႉတိ ပုၵ်ႈၸေႃႇ ပုၵ်ႈၸေႃႇၵူဝ်းၵႂၢႆႇ လႆႈၵျၢင်ႉလႆႈၵမ် လႆႈၼပ်ႉယမ်ယဝ်ႉ ၼင်ႇႁိုဝ်တေၸဵဝ်းလႆႈၶဝ်ႈၵႂႃႇယူႇၼႂ်းပတိဝေႇတသႃႇသၼႃႇ ၸၢတ်ႈပၢၼ်ၵူၼ်း မီးတၢင်းတဵတ်ႈယဵၼ် ၽေးၶဵၼ်လႆႈယၢၼ် တၢင်းၽၢၼ်လႆႈၽၢတ်ႇ ၼမ်ႉယၢတ်ႇၽွၼ်းလီ လႆႈၶွႆႈၸွႆႈ ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈ လႆႈလႅၵ်ႈလၢႆႈ ပိၼ်ႇလၢႆႈသၽႃႇဝ ၸၢတ်ႈပၢၼ်ၵူၼ်း ပၢၼ်ၵူၼ်း ၼင်ႇႁိုဝ်တေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ မီးဝႆႉပၼ်ၸေႇၸုင်ႇၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 လႆႈငိၼ်းၶၢဝ်ႇဝႃႈ ပီႈယၢမ်းၼွင်ႉမိူဝ်းမိူင်းၵႆ ၸဝ်ႈၼွင်ႉၼၢင်း ႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈၽိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈ သိုပ်ႇသၢၼ်တိုဝ်ႉၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတၢင်းၼႆႉဢေႃႈ သျႄးပၼ်ၵူႈမိူဝ်ႈၵူႈဝၼ်းဢေႃႈ ၼဵၵ်းတိတ်းတၢမ်းယဝ်ႉၶႃႈ။ ယူႇတၢင်းၼႆႉ တေပုၵ်ႉၸေႃႇလႆႈတီႈလႂ်ဢေႃႈ။ ဢူဝ်း ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ပွင်ႇၸႅင်ႈလႅင်းပၼ်လႆႈ တီႈမၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇ တွႆႇပၢတ်ႈၼိုင်ႈ ယဝ်ႉပႆႇလႆႈဢုပ်ႇ ယႃႇပေၸႂ်လဵၵ်ႉၶေႃၶူမ် ယိူၼ်ႉဝႆႉမွၵ်ႈ 5 မိၼိတ်ႉ 10 မိၼိတ်ႉ တွႆႇထႅင်ႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၽူႈၵပ်းသိုပ်ႇမၼ်းၼမ်ၼႃႇ ပဵၼ်ၼင်ႇၼႆၶႃႈၼေႃႈ။ မွင်ၵေႃႉၵေႃႈ မီးတၢင်းတုၵ်ႉၶယၢပ်ႇၵိၼ်း လွင်ႈတၢင်းႁႃၵိၼ်ႁႃယမ်ႉ လွင်ႈၼႃႈၵၢၼ် မွင်ၵေႃႉတုၵ်ႉၶယၢပ်ႇၵိၼ်း လွင်ႈလုၵ်ႈလွင်ႈလၢင်း မွင်ၵေႃႉၵေႃႈ တုၵ်ႉၶယၢပ်ႇၵိၼ်း လွင်ႈယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇ မွင်ၵေႃႉၵေႃႈ ယၢပ်ႇၵိၼ်း လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ဢမ်ႇလႆႈၵိၼ် လိူင်ႇလူႇလိူင်ႇၼုင်ႈလိူင်ႇ တေတိူင်ႇတေၵျၢင်ႉတေၵမ် ၼင်ႇႁိုဝ်လႃႇ ပေႃႈၸေးလေး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢမ်ႇလႆႈဝႆႉၸႂ်ၵႃႈၼွၵ်ႈ ၼမ်ႉၵႃႈၼႂ်း ၼမ်ႉၵႃႈၼႂ်း ၸႂ်ၵႃႈၼွၵ်ႈ တေႃႇၵၼ်ၶႃႈ။ ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး ၵဵဝ်ႇၸႃးတေၶတ်းၸႂ် သပ်းလႅင်းၼႄပၼ် မူၼ်ႉမႄးပၼ် လူတူၺ်းပၼ် ၼပ်ႉတွၵ်ႇသွၼ်ႇတွၵ်ႇပၼ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈဢေႃႈၼေႃႈ။ ယႃႇပေလႆႈဝႆႉၼမ်ႉၵႃႈၼွၵ်ႈ ၸႂ်ၵႃႈၼႂ်း တေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၼင်ႇႁိုဝ်ပၢၼ်ၵူၼ်း တေလႆႈႁၼ်ၶၢဝ်းတၢင်း တေလႆႈၺႃးၶၢဝ်းတၢင်း တေလႆႈၵႄႈလိတ်ႈၵႄႈၶႆ မူၼ်ႉမႄး ၽူဝ်မေး တေလႆႈပႆသဵၼ်ႈတၢင်းလဵဝ်ၵၼ် တေမီးတၢင်းမဵတ်ႉတႃႇ မႁႃႇမင်ႇၵလႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မၼ်းတေၶႅမ်ႉလီၼႃႇၵေႃႈ တႃႇႁဝ်းၶႃႈတေလႆႈ ပိူၼ်ႈႁွင်ႉဝႃႈ တၢင်းၵိၼ် တၢင်းယမ်ႉ တၢင်းၼုင်ႈ တၢင်းဝႆ တၢင်းၵႂႃႇ တၢင်းပႆ တဵမ်ထူၼ်ႈၸေႇၸုင်ႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈတုၵ်းၵိၼ်တုၵ်းယူႇ တုၵ်းၵိၼ်တုၵ်းၼွၼ်း တီႈၵၢင်ႉတီႈၵွၼ်း တီႈၼွၼ်းပၢၼ်ၵူၼ်းႁဝ်း ၼင်ႇႁိုဝ်တေၸေႇၸုင်ႇၼၼ်ႉၵေႃႈ တူဝ်ၽႂ်ၸႂ်မၼ်း ပိင်ႇၺႃႇ တၢင်းႁူႉတၢင်းမေႃ တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် လူဝ်ႇမေႃပွင်ၵၢၼ်ၼေႃႈ။ ၶတ်းၸႂ်ၶႃႈၼေႃႈ။ ယႃႇပေၸႂ်လဵၵ်ႉၶေႃၶူမ်ၶႃႈ။ မႂ်ႇသုင်ၶႃႈ ၵူမ်ႈၵွမ်ႈၼွမ်းဝႆႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လုမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆး သေလီသေယဝ်ႉလႄႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ပၢႆပေႃး မိူဝ်ႈၼႆႉ ပေႃႈလဵင်ႉလူင် ပေႃႈလဵင်ႉ 6 လၢၼ်ႉ ပေႃႈလဵင်ႉ 12 လၢၼ်ႉ မႄႈလဵင်ႉ 48 လၢၼ်ႉ မႄႈလဵင်ႉ 30 လၢၼ်ႉ 30 လၢၼ်ႉ 48 လၢၼ်ႉ 60 လၢၼ်ႉ ဢမ်ႇပႆႇမႃးၶႃႈ။ ၵူၺ်းၼႃႇဝႃႈ 12 လၢၼ်ႉ မိူဝ်ႈၼႆႉမႃးဝႃႈ တေပဵၼ်ၼင်ႇႁိုဝ် ပႂ်ႉထႃႈထွမ်ႇယိၼ်းၶႃႈၼေႃႈ။ ပိူၼ်ႈတေမႃးဢဝ်ၵုသူဝ်ႇၸွမ်းၵၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ၼင်ႇႁိုဝ် ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႃး လေႃႇမုၼ်တူၼ်ႈၸႂ်ပၼ်ၵေႃႈ ပဵၼ်ၼမ်ႉၵႂၢမ်းၶွင် ၸၢႆးၽႃႉလင်ၶႃႈ ၽူႈၶဵၼ်ၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ လင်ႇၵႃႇၵပျႃႇ ၵႂၢမ်းတႆးပၢၼ်ၵဝ်ႇ ၸၢတ်ႈသႅင်းတႆးႁဝ်းၶႃႈ ၵႂၢမ်းလူင်ၵႂၢမ်းလွင်ႈၶူင်း ႁႃႇလူဝ်ႇလူဝ်ႇ ၶႅၼ်ႇၼႃႇၶႃႈ ၸၢႆးၽႃႉလင် ဝဵင်းပၢင်လူင် လေႃႇမုၼ်တူၼ်ႈၸႂ်ပၼ်သေလႄႈ လၢႆးႁႆႈၵွင်မွင်းတႆးႁဝ်းၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၼမ်ႉၵႂၢမ်းၶွင်ၼၢင်းၶမ်းၼုမ်ႇၶႃႈ ၸႂ်ပိဝ်မိူဝ်ႈၸၢႆးတေၽၢတ်ႇၼၢင်း ဢႃႇလူဝ်ႇ ပိဝ်ဢမ်ႇပိဝ်ၵေႃႈ တူၺ်းဢဝ်ၶႃႈ။ ၼၢင်းယိင်းဢၼ်ဝႃႈၼၼ်ႉ မွင်ပွၵ်ႈတၢင်းၼွၵ်ႈၼၼ်ႉ မိူၼ်ၼင်ႇၵႅၼ်ႇၶႅင်လူင်ႉလႅၼ်ႇထူၼ်ႈ ၵူၺ်းၼႃႇဝႃႈ တၢင်းဢူၼ်ႈဢွၼ်ႇတၢင်းၼႂ်း မၼ်းၵေႃႈတေလႆႈမီးၶႃႈ ၸႂ်ၶွင်ၵူၼ်း တၢင်းႁၵ်ႉဢၼ်ဝႃႈၼၼ်ႉ ၼင်ႇႁိုဝ်တေတဵမ်လူၺ်ႈတၢင်းမဵတ်ႉတႃႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၽူဝ်လႄႈမေး မေးလႄႈၽူဝ် ယိင်းလႄႈၸၢႆး ၸၢႆးလႄႈယိင်း ဢဵၼ်ဢၢၼ်းၵဵဝ်ႇၵၼ်ယဝ်ႉ ၼင်ႇႁိုဝ်တေႁၵ်ႉၵၼ် ႁၵ်ႉၵၼ်ယဝ်ႉ ၼင်ႇႁိုဝ်တေမီးတၢင်းမဵတ်ႉတႃႇ ယူႇလူၺ်ႈၵၼ်လႆႈ။ ဢေႃးဝႃႇတတြႃး ၽြႃးတြႃးသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈမႄႈ ဢယေးယႂ်ႇၼႃႇၶႃႈ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃး ပေႃးႁဝ်းၶႂ်ႈႁူပ်ႉထူပ်းၺႃး ၸူႉႁၵ်ႉတီႈလီ ၽူဝ်တီႈလီ မေးတီႈလီ ၼင်ႇႁိုဝ်ၼႃႈႁိူၼ်းတီႈလီ လုၵ်ႈလၢင်းဢွၵ်ႇမႃးၵေႃႈ တေပဵၼ်လုၵ်ႈလၢင်းတီႈလီလီ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ တၢင်းယဵၼ်ငႄႈဢေႃႈ။ ဢယေးယႂ်ႇ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး လူဝ်ႇပဵၼ်သႅင်ၾႆး ထွင်ပိူင်းပၼ် တၢင်းဝူၼ်ႉတၢင်းႁဵတ်း တၢင်းသၢင်ႈပွင် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသႅင်ၾႆး ထွင်ပိူင်းပၼ် ပၢႆးပိင်ႇၺႃႇ တၢင်းႁူႉတၢင်းမေႃၶႃႈ။ မီးဝႆႉပၼ်ၼႂ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ။ ၸိူဝ်းၸႃႉလႆႈလဵင်ႉ ၸဝ်ႈတီႈၸဝ်ႈတၢင်း ၸိူဝ်းၸႃႉလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ ၼႂ်းဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၵေႃႈ ပဵၼ်ဝၼ်းၵျႃႇသပတေး ဝၼ်းၽတ်း ထီႉ 30 ၼႂ်းလိူၼ်ႁူဝ်ထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇၶိုၼ်ႈ 9 ၶမ်ႈ ဝၼ်းၵေႃႈလီ ၶမ်ႈၵေႃႈမႅတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ လိူၼ် 12 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး။ ၶႃႈႁဝ်းဝၼ်းဢင်းၵႃး တီႈတႆးတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် လိူၼ် 12 ၸွင်ႇလႆႈ လီၵူဝ်းၵႆႇတႆးၼႃႇၶႃႈ။ ဢမ်ႇဝႃႈလိူၼ် 12 မူၼ်း လိူၼ် 12 လပ်းၵေႃႈယဝ်ႉ ယႃႇပေလႆႈၵၢတ်ႇလႆႈၵျႃႇ။ တႃႇႁဝ်းၶႃႈတေၶိုင်ပွင် ဢမ်ႇႁႂ်ႈၵၢမ်ႇၸတႃႇႁဝ်းၶႃႈ ဢမ်ႇႁႂ်ႈဝဝ်း ဢမ်ႇႁႂ်ႈမွင် တူၵ်းထွင်ယူႇၼႂ်း ဝၼ်းဝူင်ႈပီလႂ်သေတႃႉၼႆၵေႃႈ ဢယွႆႇၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ တေလႆႈလႅၵ်ႈလၢႆႈပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇ သၽႃႇဝပၢၼ်ၵူၼ်းၸွမ်းၵၼ် လီၵူဝ်းၵႆႇတႆးၼႃႇ ၵူၺ်းၼႃႇ ဢမ်ႇလီတေၸႃႉ ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ဝၼ်းၵၢၼ်းၵႃႈၼၼ်ႉၵူၺ်း။ ပေႃးပဵၼ်လိူၼ် 12 လိူၼ် 12 တေမူၼ်းမိူဝ်ႈလႂ် ပေႃးၸေးလေး တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ဢေႃႈ။ မွင်ၵေႃႉၵေႃႈ သုၵ်ႉယုင်ႈလွင်ႈၼႃႈၵၢၼ်ၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးဢမ်ႇပွင်ႇၸႅင်ႈလႅင်း လိူၼ်မႂ်ႇ လိူၼ်လွင်ႈ လိူၼ်မူၼ်း လိူၼ်လပ်းဢေႃႈ။ ပဵၼ်ၼင်ႇၼႆၶႃႈ။ လိူၼ် 12 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းပွၵ်ႉတႃႇႁူး ဝၼ်းပုတ်ႉ ထီႉ 5 ၼႂ်းလိူၼ်ႁူဝ်ထီႉ 11 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 12 မႂ်ႇ ၶိုၼ်ႈ 15 ၶမ်ႈ လိူၼ် 12 မူၼ်း ပီၼႆႉ ၶႅမ်ႉၼႃႇၶႃႈ။ သိုဝ်ႈတၢင်းၺႃး တၢင်းဝၼ်းပွၵ်ႉတႃႇႁူး ဝၼ်းပုတ်ႉၼႆလႄႈ ၽြႃးပဵၼ်ၸဝ်ႈ တီႈပဵၼ်ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈ သၢႆထွတ်ႈ သၢႆမႅတ်ႈ သၢႆၸုၵ်း သၢႆလၢပ်ႈ သၢႆမၵ်ႉ သၢႆမီး တီႈၸဝ်ႈႁဝ်းၶႃႈ ၼင်ႈၵမ်ႇမထၢၼ်းသေလႄႈ ၸဝ်ႈႁဝ်းၶႃႈ ၽၢႆႇၼိုင်ႈၵေႃႈ ႁွပ်ႇသပိတ်ႈဝႆႉ မိုဝ်းၽၢႆႇၼိုင်ႈၵေႃႈ ၸူၵ်းယူႇၼႂ်းသပိတ်ႈ ယဝ်ႉၼႃႈၸဝ်ႈႁဝ်းၶႃႈ ႁႅၼ်တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ၼၼ်ႉ ၼၼ်ႉပိူၼ်ႈႁွင်ႉဝႃႈ ၽြႃးပဵၼ်ၸဝ်ႈ ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈ သၢႆၸုၵ်း သၢႆလၢပ်ႈ သၢႆမၵ်ႉ သၢႆမီး သၢႆၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း ပေႃးလိူၼ်လႂ် ၼႂ်း 1 ပီ မွင်းပီၵေႃႈ ဢမ်ႇမီးႁေဝၼ်းၶႃႈ။ ပွင်ႇဝႃႈ ပေႃးလိူၼ်မူၼ်း ၺႃးဝၼ်းပွၵ်ႉတႃႇႁူးယဝ်ႉ ၸဝ်ႈႁဝ်းၶႃႈ ၸင်ႇၶွႆႈၵျႂႃႇမႃးၵျွတ်ႇပၼ် ၵူၼ်းၼႂ်းမိူင်းၶူင်းၵၢင်။ ပေႃးလိူၼ်မူၼ်းႁူၺ်ႇလႂ် ဢမ်ႇၺႃးပွၵ်ႉတႃႇႁူးၼႆၵေႃႈ ၸဝ်ႈႁဝ်းၶႃႈ ဢမ်ႇလႆႈၵျႂႃႇမႃး ၵွပ်ႈပိူဝ်ႈမွင်းပီၵေႃႈ မီးဝၼ်းလဵဝ် လိူၼ်မူၼ်းႁူၺ်ႇလဵဝ် တီႈပွၵ်ႉတႃႇႁူး တေၺႃးလိူၼ်မူၼ်း မွင်းပီမီးသွင်ႁူၺ်ႇ လိူၼ်မူၼ်းသွင်ႁူၺ်ႇ ၺႃးပွၵ်ႉတႃႇႁူးႁေသွင်ပၢတ်ႈ မွင်းပီၵေႃႈ ဢမ်ႇမီးႁေပၢတ်ႈ မွင်းပီၵေႃႈ ဢမ်ႇမီးႁေဝၼ်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 12 ပဵၼ်လိူၼ်ႁူၺ်ႇသုင်သုတ်း ၶွင်ပီႈၼွင်ႉတႆးႁဝ်း၊ လိူၼ်မူၼ်းႁူၺ်ႇလိုၼ်းသုတ်း ၶွင်ပီႈၼွင်ႉတႆးႁဝ်း။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ တႃႇပီႈၼွင်ႉႁဝ်းၶႃႈ ပဵၼ်ပေႃႈပဵၼ်မႄႈ ပီႈဢၢႆႈပီႈၼၢင်း ပီႈၶူၺ်ပီႈလူဝ်း ၸူဝ်းၵၼ်ပုၵ်ႈၸေႃႇၵူဝ်းၵႆႇ တႆႈပၼ်ၼႃႈႁိူၼ်းတႃယေး တင်းၽူဝ်တင်းမေး တႆႈပၼ်လုၵ်ႈလၢင်းလုၵ်ႈလၢၼ် ၶႅမ်ႉလီၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ ဝၼ်းလိူၼ် 12 မူၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တေပဵၼ်ပုၼ်ႈၽွၼ်းလီၼႃႇၶႃႈ။ တႆႈပၼ်ၸုမ်ႇၽႂ်ၸုမ်ႇမၼ်းၵေႃႈ သမ်ႉၶႅၼ်းလီ ၵၢမ်ႇၸတႃႇဝႃႇသၼႃႇ ၸၢတ်ႈပၢၼ်ၵူၼ်း မၼ်းမိူၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈတႆႈၵေႃႈယဝ်ႉ လႆႈလဵင်ႉၸဝ်ႈတီႈၸဝ်ႈတၢင်းၵေႃႈယဝ်ႉ လႆႈၵႂႃႇၽိတ်ႈပၢင်းပုၵ်ႈၸေႃႇမႃးဝႆႉၵေႃႈယဝ်ႉ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမႅတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ၸိူဝ်းၸႃႉမိူဝ်ႈၼႆႉ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းတႄႉ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီဢမ်ႇလႄႈ တေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ။ မိူဝ်ႈၼႆႉ ဢမ်ႇလီတေၸႃႉ တႅပ်းဢိတ်ႇၵိၼ် ၽုၵ်ႇသွမ်ႈၵူၺ်ႈလႄႈဢွႆႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈပႆႇမႃး ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ။ ဝၼ်းမိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႆ ပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ တၢၼ်ႇလီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ။ ပဵၼ်ဝၼ်းတီႈပဵၼ်သြႃႇသမႃးမဝ်ႇၵႃး တၢင်းၵဵဝ်ႇၸႃး ၵဝ်ႈၶမ်ႈထႅင်ႈ ပဵၼ်ပုၼ်ႈၽွၼ်းလီၼႃႇ။ သိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈမႃႉမဵဝ်းလဵဝ် တၢင်းႁိူင်းပိူင်းသႂ် ၽႃႇတီႇသႅင်ႇ ၶိတ်ႉတူၵ်းသွၼ်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၶိင်ႇၼႃႇလီၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 23 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇ တေႇၸ ၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်း ႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး ၶႅမ်ႉၼႃႇၶႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ တေၽုၵ်ႇတေသွမ်း ဢဝ်ၵိင်ႇဢဝ်ၵၢၼ် မိူဝ်ႈၼႆႉ ၶႅမ်ႉၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃးတႃႇသေႇ တေၸတီႇၽဵဝ်ႈ တေၸၽုၵ်ႇသွမ်း ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈတႃႇသေႇ 16 လႅမ်ႈၼေႃႈ။ တေပဵၼ်ပုၼ်ႈၽွၼ်းလီ တၢင်းႁႃၵိၼ်ႁႃယမ်ႉ ၼႂ်းၸၢတ်ႈပၢၼ်ၵူၼ်းမဝ်ႇၵႃႈ ၸိူဝ်းၸႁဵတ်းပၢႆးမၢၵ်ႈမီး ၸီးပွႆးယေး ၽူဝ်မေး လႆႈၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ ၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ႁဝ်းဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇၶူဝ်းၵုၼ်ႇ ႁႂ်ႈပၵ်းလူင်းၼႃႈလိၼ်မိူင်း ၽၢႆႇသၢႆႉမိုဝ်း 16 လႅမ်ႈ ဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃးတႆႇသၢမ်လႅမ်ႈ ပေႃးပဵၼ်ၸဝ်ႈတီႈ တေတၢင်ႇသွမ်းတေႃႇတေဝႆႈ တေတၢင်ႇတေလူႇတေၵၢပ်ႈဢၢပ်ႇ ၼႂ်းၼိုင်ႈဝၼ်း တေလူႇၼမ်ႉ တေလွင်းၼမ်ႉ တေတၢင်ႇၼမ်ႉ ၼမ်ႉမူတ်းၼမ်ႉသႂ် ပေႃးၸဝ်ႈတီႈသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ တၢင်ႇသွမ်းတေႃႇဝႆႈၸဝ်ႈဝၢၼ်ႈၸဝ်ႈမိူင်း တႆႇၵဝ်ႈလႅမ်ႈ ၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈ ပိၼ်ႇလၢႆးပၢၼ်ႉၽိူၼ် ႁဝ်းမီးပၢၼ်ႉမီးၽိူၼ် ပိၼ်ႇလၢႆးပၢၼ်ႉၽိူၼ် တႆႇပႃႈၼႃႈပၢၼ်ႉၽိူၼ် 36 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၽွၼ်းလီတေႃႇၵူၼ်းဢမျႃး ၼႂ်းၵႄႈၵၢင်ၵမ်ႇၽႃႇလေႃးၵ ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်ၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် ၶိင်ႇလႂ် ပီလႂ် ဝၼ်းလႂ် လိူၼ်လႂ် သေတႃႉၼႆၵေႃႈ ပေႃးလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ဢၵျူဝ်းၼမ်တွၼ်းၽွၼ်းလီ တၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈၸူၵ်ႈလႆႈလၢပ်ႈ မွင်ၵေႃႉၵေႃႈလႆႈၵႂႃႇၺႃးပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ၵွပ်ႈပိူဝ်ႈဝႃႈ ပုၼ်ႈၽွၼ်းၼၼ်ႉ လႆႈဢဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်ၽိူၵ်ႇၸိုၼ်ႈၶၢဝ်သႂ် ၵႂႃႇပုၵ်ႈၸေႃႇတီႈၶွင်တႄႉတႄႉမႃး ၵူဝ်းၵႆႇတႆႈ ဢၵျူဝ်းၼမ်တွၼ်းထိုင်လႆႈ ဢလူဝ်း မွင်ၵေႃႉၼႆႉ ၺႃးၽႅဝ်ပေႃႈလဵင်ႉမႄႈလဵင်ႉ တီႈလီလီၶႃႈ ၶဝ်ႈၽၵ်းၵိၼ်သၢမ်တႃႇ ၸွမ်းပိူၼ်ႈ တီႈၼွၼ်း တီႈယူႇတီႈၵိၼ် ဢမ်ႇလူဝ်ႇလႆႈၶၢတ်ႇ ငိုၼ်းတီႈပိူၼ်ႈပၼ်ၵူႈလိူၼ်လိူၼ်ၼၼ်ႉ လႆႈၵဵပ်းတဵမ်တဵမ် တင်းၽူဝ်တင်းမေး မိူဝ်ႈလဵဝ် ပေႃးလႆႈပဵၼ်သထေး ပီႈၼွင်ႉသၼ်ၵမ်ပႅင် ပီႈၼွင်ႉႁဝ်းၶႃႈ တူၺ်းလူး လုၵ်ႈပိူၼ်ႈသၢမ်ၵေႃႉ ပေႃႈလဵင်ႉမႄႈလဵင်ႉပိူၼ်ႈ သူင်ႇႁဵၼ်းတင်းသဵင်ႈ မိူဝ်ႈလဵဝ် ၸူပ်းၸမ်ႉ လႆႈၸူပ်းၸၼ်ႉၸွမ်ၵႂႃႇယဝ်ႉသွင်ၵေႃႉ ၸူပ်းၵေႃႈ ဢမ်ႇၸႂ်ႈၸူပ်းထမ်ႇမတႃႇ ပီႈၼွင်ႉႁဝ်းၶႃႈၼေႃႈ ပဵၼ်ၸိုဝ်ႈၸၼ်ႉၸွမ် တီႈလိုဝ်းလင်ၶွင်တၢင်းမိူင်းထႆးပွတ်းႁွင်ႇထႅင်ႈ တူၺ်းဢဝ်ၶႃႈ ၼႆႉၵေႃႈ ပဵၼ်သင်လႃႇ ၵွပ်ႈပိူဝ်ႈတၢင်းၶုၵ်းၶူၼ်ႉဝူၼ်ႉ တၢင်းတီႈလီ သဵၼ်ႈတၢင်းပႆၼၼ်ႉ မၼ်းၸိုဝ်ႈမၼ်းၸႂ်ႈ ၼႂ်းၸၢတ်ႈပၢၼ်ၵူၼ်း မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၵေႃႈ ဢမ်ႇပွင်ႇၸႂ် ၵိုင်ႉၵၢင်ႉတိုဝ်ႉမႃး ပုၵ်ႈၸေႃႇပၢတ်ႈသွင်ပၢတ်ႈ တီႈႁႂ်ႈမၼ်းမိူၼ်ၼင်ႇၸႂ်ၵမ်းလဵဝ် မၼ်းယူႇတီႈၵၢမ်ႇၸတႃႇ ဢလၢင်းၵုသူဝ်ႇၵဝ်ႇ ဝူတ်ႈၽႂ်ၵေႃႈၵၢမ်ႇမၼ်း မိူၼ်ၼင်ႇပေႃႈလဵင်ႉမႄႈလဵင်ႉ ပႂ်ႉထွမ်ႇဢဝ်ၶႃႈ။ မိူဝ်ႈၼႆႉ ပိူၼ်ႈပုၵ်ႈၸေႃႇမႃး ပဵၼ် 9 ပီ 10 ပီ တၢင်းလီၼႆႉ ပိူၼ်ႈႁဵတ်းယူႇတႃႇသေႇ ပုၵ်ႈၸေႃႇၵူဝ်းၵႆႇၼႆႉ ပိူၼ်ႈဢမ်ႇၵၢတ်ႈဢမ်ႇၵျႃႉ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႈဢမ်ႇၵျႃႉ ႁဵတ်းႁႂ်ႈပိူၼ်ႈဢိုပ်း ႁဝ်းလႆႈၵိၼ်ၶႃႈ၊ ပိူၼ်ႈယုပ်ႈယွမ်း ႁဝ်းတူဝ်ႈတွၼ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပႂ်ႉထႃႈထွမ်ႇဢဝ်မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တဵၼ်းႁွမ်ၸဝ်ႈၶုၼ်သိၵျႃးၼႆႉ တေဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုၼ်ႈတူင်ႇယၢၼ် ၶႅမ်ႉလီၼႃႇ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တၢင်းမိူင်းတႆးလႄႈ မိူင်းထႆး ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၢင်ႈလူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်းၶႃႈ။ တီႈၼႂ်းဝဵင်းၸဝ်ႈမႄႈ မႄႈၸႃႇမႃႇတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ၸွမ်တွင်း သၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၵႂႃႇတီႈသႅင်လၢၼ်ႉသီတႃႇၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႉၸေႃႇတီႈသႅင်လၢၼ်ႉသီတႃႇၽွၼ်း ၶွင်မႄႈတိမ်ႇၶႃႈ။ ပီႈၼွင်ႉႁဝ်းၶႃႈ တၢင်းလွႆတဝ်ႇတၢင်းႁွတ်ႈ ၵႂႃႇပုၵ်ႉၸေႃႇၶွင်တႄႉတႄႉလႆႈ တီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၸပ်းၵၼ်တင်းသႅင် တီႈပိူၼ်ႈၵူးၵွပ်ႉလိၵ်ႈထႆး ဢေႇၵသၢၼ် ယူႇၼႂ်းၵႄႈၵၢင်ၼၼ်ႉၶႃႈ တီႈပိူၼ်ႈၶၢႆၶဝ်ႈၽၵ်း သႅင်ၼွင်ႉၼၢင်းလႅင်ၶႃႈ။ ယဝ်ႉၵေႃႈ တၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆႇ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင် တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်း ဝၢၼ်ႈလၵ်းထႆး မွၵ်ႇၸမ်ပေႇ ၸူမ်းၸွမ်းပီႈၼွင်ႉတၢင်းဝဵင်းမိူင်းမႄႈႁွင်ႈသွၼ် ပီႈၼွင်ႉႁဝ်းၶႃႈ တၢင်းဝၢၼ်ႈလၵ်းထႆး တၢင်းမွၵ်ႇၸမ်ပေႇ ႁိူၼ်းၶၢတ်ႈႁဝ်းၶႃႈ တဵမ်ပိၵ်ႉဢဝ် ပေႃးၸႂ်ႈလႄႈ တေႃႇပေႃးထိုင်လိူၼ်ထီႉ 1 ပီတေမႃးဝူၼ်ႉၼေႃႈ ၼၼ်ႉၼေႃႈ။ ဢၼ်ၼႆႉ ပိူၼ်ႈၵူဝ်းၵႆႇတႆႈယူႇတႃႇသေႇၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ၼၢင်းၵၼ်ယႃႇ ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေတႆႈဢဝ်ၸူၵ်ႈဢဝ်လၢပ်ႈ ပေႃးၸႂ်ႈလႄႈ သွၵ်ႈၵျႃႇဝၼ်းသုၵ်း ထီႉ 31 လိူၼ် 12 မႂ်ႇၶိုၼ်ႈ 10 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ ၶႅမ်ႉၼႃႇၶႃႈ။ မိူဝ်ႈၽုၵ်ႈၼႆႉ ၵၢင်ၼႂ်လႄႈၵၢင်ၶမ်ႈ လီဢဝ်လႅမ်ႉၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸေႃႇတီႈမႄႈတႅင် တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တီႈထွပ်ႉပႃႇပိူဝ်ႇၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈ တီႈၼၼ်ႈၶႃႈ ႁိမ်းသေႇဝဵၼ်ႇ တီႈဝၢၼ်ႈမႄႈၼႃႉ ၽၢႆႇလဵဝ်ၵၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ဢၼ်ၼႆႉၵေႃႈ ယွၼ်းမဵတ်ႉတႃႇမင်ႇၵလႃႇပၼ် ပေႃႈလဵင်ႉမႄႈလဵင်ႉၼေႃႈ ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႆႈႁူပ်ႉထူပ်းတၢင်းႁိူဝ်ႈပိူင်သႂ် ၶမ်ႈၼႂ် လႆႈၸႂ်ႉလႆႈၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီၼႆလႄႈ ပေႃႈလဵင်ႉမႄႈလဵင်ႉၵေႃႈ ယွၼ်းပၼ်ႁႅင်းၸႂ်တေႃႇပီႈၼွင်ႉတႆး ၼင်ႇႁိုဝ်တေလႆႈမီးသႅင်ၾႆး တေႃႇတၢင်းဝူၼ်ႉတၢင်းႁၢင်ႈလီ တၢင်းယူႇလီ တၢင်းမၢၵ်ႈမီးၵႂႃႇၼႃႈ ထွမ်ႇၸွမ်းၵၼ်ၶႃႈ။ ပိူၼ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ်ၼင်ႇႁိုဝ် ပိူၼ်ႈမီးၸူၵ်ႈမီးလၢပ်ႈၵၼ် လႆႈမွၵ်ႈၵႃႈႁိုဝ် ပိူၼ်ႈလႆႈႁူဝ်ႁဵင်ၼႄႇ ႁူဝ်သွင်းၼႄႇ ႁူဝ်သႅၼ်ၼႄႇ ႁူဝ်လၢၼ်ႉၼႄႇ ထွမ်ႇယိၼ်းၸွမ်းၵၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ၶွင်ပေႃႈၶႃႈ။ ဢၼ်ၶႃႈထၢမ်ဝႃႈ တေသိုဝ်ႉလူတ်ႉလႆႈဝၼ်းလႂ်လီၶႃႈၼႆ။ ႁႄႇလူဝ်ႇ ဢဝ်လၢႆလမ်းလႃႇ ပေႃႈလဵင်ႉ။ လမ်းလဵဝ်ၶႃႈ။ ႁႄႇလူဝ်ႇ ၵိူတ်ႇဝၼ်းသင်လႃႇလုၵ်ႈ။ ဢေႃႈ ဝၼ်းဢႃးတိတ်ႉဢေႃႈ။ တၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ ဢဝ်ၵႃးယႂ်ႇၼႆႉ မေႃႇတေႃႇသၢင်ႇၶႄႇလုၵ်ႈ။ ဢဝ်ၵႃးယႂ်ႇဢေႃႈ။ ၵႃးယႂ်ႇ ပေႃႈလဵင်ႉတေဢဝ်သီသင်ၼၼ်ႉ။ သီၶၢဝ်။ လူဝ်ႇ လူဝ်ႇ ၶႅမ်ႉၼႃႇ ၶႅမ်ႉၼႃႇ ၸူမ်းၸွမ်းသိုဝ်ႉလႆႈ။ ၶႅမ်ႉၶႃႈၼႆႉ။ သီၶၢဝ်ၼႆႉ ၼမ်ႉထွၵ်ႈႁဝ်းၶႅမ်ႉၼႃႇလုၵ်ႈ။ ဢေႃႈၶႃႈ။ ယႃႇပေၸႂ်ႉသီသွမ်ႇထဝ်ႈသွမ်ႇၼုမ်ႇၼေႃႈ။ ဢဝ်ၼၼ်ႉလႄႈ ဢဝ်သွၵ်ႈၵျႃႇ ဝၼ်းသုၵ်း ထီႉ 31 ဝၼ်းႁူဝ်ၶဝ်ႈၼႆႉ ၶႅမ်ႉၼႃႇလုၵ်ႈၼေႃႈ။ ဢေႃႈၶႃႈ ဝၼ်းသုၵ်းၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းၵၢင်ဝၼ်းတဵင်ႈၼႃႇလုၵ်ႈ ၵႄႈၵၢင် 8 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉၼေႃႈလုၵ်ႈၼေႃႈ။ ဢေႃႈၶႃႈ။ ယူႇတၢင်းလႂ်လုၵ်ႈ။ ဢၼ်ၶႃႈယူႇႁၢင်လူင်ၼႆႉၶႃႈ တႆႈတဵၼ်း ပေႃႈၸရေး တေႃႇလေႃႇ မွၵ်ႈ 9 ပီ 10 ပီယဝ်ႉ။ ဢႃးလူဝ်း ပုၵ်ႉၸေႃႇတီႈလႂ်လႃႇလုၵ်ႈ။ ဢၼ် မၢင်ပွၵ်ႈၶႃႈ သိုဝ်ႉတီႈဝဵင်းၵုင်းၵႃး မၢင်ပွၵ်ႈၵေႃႈ သိုဝ်ႉတီႈသၼ်ပူလွႆး ႁၢင်လူင်ၼၼ်ႉၼေႃႈ။ ၸမ်ၵၼ်ၼေႃႈ ၼေႃႈ မိူဝ်ႈလဵဝ်ၼေႃႈ။ ဢေႃႈ ၸမ်ၵၼ်ၼေႃႈ။ လီၼႃႇ လီၼႃႇ လုၵ်ႈႁဵတ်း ဢေႃႈ ၵေႃႈ ထုၵ်ႇႁူၺ်ဢႃႈၼႃႇ။ ထုၵ်ႇႁူၺ်ဢႃႈ။ ဢေႃႈ လႆႈလႅင်းဝၼ်းထီႉ 1 မိူဝ်ႈလႂ် ႁႅင်ႇလိူၼ် 5 ၼၼ်ႉၼႆႉ ဝၼ်းထီႉ 1 မိူဝ်ႈလိူၼ် 5 မေႇသႃၼႃႇၶႃႈ။ ဢေႃႈ လႆႈမိူဝ်ႈလိူၼ် 5 လီၶႃႈၼႃႇ လီၶႃႈၼႃႇ။ လႆႈရၢင်းဝၼ်းထီႉ 1 ၵႃႈႁိုဝ်လႃႇ ပေႃႈလဵင်ႉ။ ၶႃႈ။ လႆႈၵႃႈႁိုဝ်လႃႇ။ လႆႈၵႃႈႁိုဝ်ၶႃႈ မိူဝ်ႈရၢင်းဝၼ်းထီႉ 1။ ဢၼ်လႆႈသွင်ဝႂ်။ လႆႈသွင်ဝႂ် 12 လၢၼ်ႉၼေႃႈ။ ဢေႃႈၶႃႈ။ ၸူမ်းၸွမ်းၼႃႇလုၵ်ႈ ႁဵတ်းတေႃႇၵေႃႇမၢၼ်ႈ ၵမ်ႉတွၵ်ႇတေႃႇသႃႇသၼႃႇ။ ပေႃႈၸရေးၶႃႈ ယူႇတၢင်းလႂ်ၶႃႈၼႆႉ။ ယူႇၵဵင်းမႆႇၼႆႉဢေႃႈလုၵ်ႈ။ ဢေႃႈ ယူႇတၢင်းၵဵင်းမႆႇ ယူႇပွတ်းလႂ်ၶႃႈၼၼ်ႉ။ တၢင်းဢၼ်ၼႆႉ လွႆသၵဵတ်းၵေႃႈယူႇ ပူၵ်ႇႁူၵ်းၵေႃႈယူႇလုၵ်ႈ။ ဢေႃႈၶႃႈ ၵဵင်းႁၢႆးၵေႃႈယူႇ လဵဝ်ပေႃးၶႃႈလႆႈၵေႃႈ ၶႃႈတေထူဝ်းႁႃၶႃႈၼႃႈ။ လႆႈလီ လႆႈလီ ၸူမ်းၸွမ်း မီးယဝ်ႉ မီးထႅင်ႈၼႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင် မႂ်ႇသုင် မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဢၼ်ပဵၼ်တႆးၶမ်းၼႆႉလႆႈၶႃႈၼေႃႈပေႃႈၼေႃႈ။ လုၵ်ႈတေတႆးပၼ်ၽႂ်လုၵ်ႈ။ ဢၼ်ပဵၼ်တႆး မိူဝ်ႈၼႆႉပဵၼ်လိူၼ်မူၼ်းၸႂ်ႈႁႃႉၶႃႈပေႃႈ။ မိူဝ်ႈၼႆႉပဵၼ်လိူၼ်ဢၼ်ၼႆႉၶႃႈ 12 ဢမ်ႇၸႂ်ႈလိူၼ်မူၼ်းလုၵ်ႈ မိူဝ်ႈၼႆႉ 8 ၶမ်ႈလုၵ်ႈ။ ဢေႃႈ ဢေႃႈ 8 ၶမ်ႈၸႂ်ႈႁႃႉပေႃႈၼေႃႈ။ မိူဝ်ႈၼႆႉ 8 ၶမ်ႈလုၵ်ႈ ပေႃးတေ ယိင်းၶိတ်းဝႃႈပဵၼ်လိူၼ်မူၼ်းလႄႈ ယူႇၵျွင်းၵေႃႈ ဢမ်ႇႁူႉလိူၼ်လႂ်လိူၼ်မူၼ်းပေႃႈဝႃႈ။ ဢဝ်တဵမ် တဵမ်ယၢင်ႇ ဢေႃႈ ဢဝ်ၸုၵ်းဢဝ်လပ်း ဝၼ်းထီႉ 30 31 လုၵ်ႈ။ ဢေႃႈ ဢဝ် 30 31 ၶႃႈၼေႃႈ။ ပေႃးဝၼ်းၸၼ်တႆးဝၼ်းလႂ်ၶႃႈပေႃႈ။ ဝၼ်းၸၼ်တႆး 31 ဢႃႈလုၵ်ႈ။ ဢေႃႈ 31 ၶႃႈၼေႃႈ။ ဢေႃႈၶႃႈ။ ၼႆၶႃႈ တီႈဝၢၼ်ႈၶိုၼ်ႈလူင်ၶႃႈ ၵႃႈၵျွင်းႁၢၼ်ႉမီးၵထိၼ်ႇၶႃႈၼေႃႈ။ ၵႃႈဝၢၼ်ႈသၼ်ပုၼ်ႉလူၺ်းၼႆႉ ၵေႃႈမၼ်းၸဝ်ႈသူင်ႇၵၼ်လႄႈ ၵႃႈတီႈၵႃႈၵႄႈၼၼ်ႉၼႃႇၶႃႈ။ တိုၵ်ႉဝႃႈၼႆ ႁင်းမၼ်းၼႆႉ သုတ်းဝႆႉၸိူင်ႉၼႆၼႆႉၶႃႈ တိုၵ်ႉၸႂ်လိူတ်ႇၸႂ်ႁွၼ်ႉၼႆႉ ၵေႃႈလႆႈႁူႉၼႃႇၶႃႈ ဝႃႈၼႆၼေႃႈ။ ၵေႃႈလႄႈ သုတ်းႁႂ်ႈပဵၼ်ဝၼ်းလိူၼ်မူၼ်းၶႃႈ ၵေႃႈဝႃႈၼႆ မၼ်းၵေႃႈမႃးပဵၼ်လိူၼ်မူၼ်းၼႆၶႃႈ ဝႃႈမၼ်းၼၼ်ႉၼႃႇ။ ဝၼ်းထီႉ 5 လုၵ်ႈ 12 မူၼ်း 10 သုတ်းၼၼ်ႉၼႃႇၶႃႈ ဝႃႈၼႆ။ ပဵၼ်ၵေႃႉၶႃႈ ဝႃႈၼႆ။ ဢဝ်လုၵ်ႈၵႃႈၵၢင် ပဵၼ်လိူၼ်မူၼ်း ပေႃးဝႃႈ ဝၼ်းထီႉ 5 ၼႃႇလုၵ်ႈၼႃႇ 12 မူၼ်း ဝၼ်းထီႉ 5 ၼႃႇ။ ဢေႃႈ ဝၼ်းထီႉ 5 ၶႃႈၼေႃႈ။ ဢေႃႈၶႃႈ။ ဢေႃႈ ဝၼ်းထီႉ 5 ၼႆႉ ၵႂႃႇဝၼ်းထီႉ 1 ၵေႃႈလႆႈၶႃႈ။ ဢေႃႈ ဝၼ်းထီႉ 1 ဝၼ်းထီႉ 2 ဢၼ်ပဵၼ်ၶႂ်ႈထၢမ်ပေႃႈထႅင်ႈၼႆႉ ပႃၼႆႉ မိူဝ်ႈဝႃးၶႃႈ လုၵ်ႈသိုဝ်ႉမႃးဝႃႈ ၵမ်းၼႆႉသိုဝ်ႉမႃးႁေ 10 တူဝ် ဢၼ်တေပွႆႇပၼ်ၼွင်ႉၶႃႈၼႆႉ သမ်ႉလွတ်ႈပႅတ်ႈသၢမ်တူဝ် ပေႃးႁူႉ တႄႉ တိုၵ်ႉသင်ႇမႃးထႅင်ႈသၢမ်တူဝ် ၶႃႈဝႃႈ ၶႃႈလုၵ်ႈၵေႃႈပွႆႇမၼ်းၼႆႉၼေႃႈ ပေႃးဝႃႈၼႆၼေႃႈ။ ဢေႃႈ ဢေႃႈ လႆႈ။ ပွႆႇမၼ်းၼႆႉလႆႈၵေႃႈပေႃး။ လႆႈၶႃႈဢေႃႈ လႆႈၶႃႈဢေႃႈ။ ဢေႃႈ သမ်ႇမုတ်ႉပေႃးပွႆႇၼႆ တေလႆႈဝႃႈၸိူင်ႉႁိုဝ်ၼၼ်ႉပေႃး။ ဢေႃႈ ႁဝ်းၵေႃႈလၢတ်ႈဝႃႈ ၽႂ်လႄႈပဵၼ်ၵေႃႉပွႆႇၼႆလႄႈလုၵ်ႈၼေႃႈ။ ႁဝ်းလၢတ်ႈၼႃႇမၸိုဝ်ႈသဵင် ၵၢဝ်ႇထိုင်ၼႃႇမၸိုဝ်ႈသဵင် ႁႂ်ႈတေႇဝတႃႇ သြႃႇသမႃးၸဝ်ႈႁဝ်းၶႃႈ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငရၢႆးၼႆႉ ၼွင်ႉၸၢႆးၶႃႈႁဝ်း ယူႇတီႈၼၼ်ႈတီႈၼႆႈ ၶႃႈႁဝ်းလႄႈၵေႃႈ ပဵၼ်ပီႈၼၢင်းလႄႈ မႃးပွႆႇပၼ်ၼႆၼေႃႈ။ ႁႂ်ႈၼွင်ႉၶႃႈႁဝ်းၼၼ်ႉ ယူႇၼႂ်းမိူင်းၵူၼ်းၵၢင်ၼႃႇ ၵႂႃႇတႃႇပႆတၢင်းလူင်း ဢလၢင်းလွင်ႈလႂ်ၵေႃႈ ႁႂ်ႈလွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်းၼႆၼေႃႈလုၵ်ႈၼေႃႈ။ ႁႂ်ႈဝႃႈငၢႆႈထွမ်ႇၵႂၢမ်း ႁၵ်ႉပေႃႈႁၵ်ႉမႄႈ မီးတၢင်းမႅတ်ႉတႃႇ မီးၸႂ်ပဵၼ်ၵူၼ်းလႄႈ ႁႂ်ႈလႆႈသိူဝ်းလူၼ်ႉမူၼ်ႈပျေႃႇ ႁႂ်ႈလႆႈၵျေႃႇတၢင်းႁႃၵိၼ်ႁႃယမ်ႉ ႁႂ်ႈမၼ်းပဵၼ်ၼင်ႇၼႆလုၵ်ႈ။ ၸိူဝ်းၼႆႉ ႁဝ်းဢမ်ႇလႆႈဝႃႈႁင်းၽႂ်လႂ်ၼႃႇ။ ဢေႃႈ ဢၼ်မၼ်းၶႃႈ ဢူဝ်ႈ ပေႃးၼၼ်ႉၼႃႇ ဢၼ်ဢၢပ်ႇၼမ်ႉသိၼ်တႄႉၵေႃႈ ၶႅၼ်းမႃးၶႃႈ ဢၼ်ၵေႃႉၵၢင်တႄႉ ၵေႃႈၼႅၼ်ႈၵေႃႉလဵၵ်ႉၵေႃႈ ပဵၼ်ႁၢင်ႈႁဵတ်းလႃႈလုၵ်ႈ မၼ်းတေလီၶိုၼ်ႈ လီၶိုၼ်ႈ လုၵ်ႈၶဝ်ၺႃးသဵၼ်ႈတၢင်းပႆဢဝ် လုၵ်ႈၶဝ်လူဝ်ႇမေႃပႆၵႃႈၼၼ်ႉၵူၺ်းၼႃႇ ယႃႇပေႁဵတ်းႁဵတ်းၶိုတ်းၶိုတ်းၼေႃႈ ယႃႇပေႁဵတ်းႁဵတ်းၶိုတ်းၶိုတ်းဢႃႈ ႁႂ်ႈႁဝ်းႁဵတ်း ၸေႇၸေႇမေႇမေႇယူႇ တႃႇသေႇငဝ်းလိူၼ်ၵၢင်လိူၼ်ပၢႆလိူၼ်ၼႆ ၸိူင်ႉၼႆ လုၵ်ႈၼေႃႈ။ ဢေႃႈ တႄႉ ဢၼ်ၼမ်ႉသိၼ်ၼၼ်ႉ ပေႃးဝႃႈၵေႃႈ ဢၢပ်ႇပၼ်ၼႆ ဢၢပ်ႇလၢႆပွၵ်ႈၵေႃႈ ဢမ်ႇပဵၼ်သင်ၼေႃႈ ပေႃႈၼေႃႈ။ ပဵၼ်ႁၢင်ႈ ပဵၼ်ႁၢင်ႈလုၵ်ႈ ဢဝ်သိမ်ႇတီႈမၼ်းၵဝ်ႇမၼ်းၵႄႇ သိမ်ႇတီႈသြႃႇသမႃး ဢရိယသင်ႇၶႃႇ လႆႈပူၵ်းဝႆႉ တင်ႈဝႆႉ သမ်ႉၶႅၼ်းလီလုၵ်ႈ။ ဢေႃႈ ဢေႃႈ မႅၼ်ႈယဝ်ႉ မႅၼ်ႈယဝ်ႉ ၵဝ်မွၼ်းႁႅင်းၶႃႈ ဝႃႈတီႈဢၼ်ယူႇတီႈၼမ်ႉလၢၼ်ႈတႄႉ ပဵၼ်တီႈၼမ်ႉလၢၼ်ႈၼၼ်ႉၼႃႇ။ လီၼႃႇလုၵ်ႈ လီၼႃႇလုၵ်ႈ ႁဵတ်းလႃႈၼႃႇ။ ဢေႃႈ ဢေႃႈ ဢေႃႈၶႃႈ။ ဢေႃႈ ဢေႃႈ ဢေႃႈၶႃႈ ဢေႃႈၶႃႈ ပေႃႈ။ ယိၼ်းလီၼႃႇ ဢေႃႈ လုၵ်ႈ။ ၶႃႈ ၼၼ်ႉၵေႃႈ တေပွႆႇပႃၵွၼ်ႇ မႃးလႆႈၼေႃႈ ပေႃႈၼေႃႈ။ ဢေႃႈ ပေႃးဝႃႈ ၶႃႈ 31 ပႆၵႆဢဝ်သေလၢတ်ႈၼေႃႈ ပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ ပေႃႈ။ မႂ်ႇသုင် ယိၼ်းလီလုၵ်ႈ။ ၸူမ်းတႄႉတႄႉၶႃႈ။ ၵၢဝ်ႇထိုင်လိူၼ်လၢဝ် ၼမ်ႉၵႂၢမ်းၶွင်ၼၢင်းမုၼ်းမိူင်းၶႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ယွၼ်းမဵတ်ႉတႃႇမင်ႇၵလႃႇပၼ် ပီႈၼွင်ႉဢမျႃး သြႃႇသမႃးၸဝ်ႈႁဝ်းၶႃႈ မဝ်ႇၵႃႈၵဵဝ်ႇၸႃး ယွၼ်းမဵတ်ႉတႃႇမင်ႇၵလႃႇပၼ် ပေႃႈလဵင်ႉမႄႈလဵင်ႉ ၵၢမ်ႇၸတႃႇဝႃႇသၼႃႇ ထိုၵ်ႇငိုၼ်းႁဵင်ငိုၼ်းသွင် ငိုၼ်းသႅၼ်ငိုၼ်းလၢၼ်ႉ ၸၢတ်ႈၵၢတ်ႇပၢၼ်ၵူၼ်း လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းလူင်းဢလၢင်း မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျႃႉလႆႈထွၵ်ႈ လႆႈမျွၵ်ႈပၼ် ပေႃႈလဵင်ႉမႄႈလဵင်ႉ။ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉၵေႃႈႁႂ်ႈထုၵ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ ၵုင်ႇၵုၼ်းမုၼ်ငဝ်း သြႃႇသမႃး မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၸၢတ်ႈပၢၼ်ၵူၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ သေလႄႈ ပၢၼ်ၵူၼ်းၼၼ်ႉၵေႃႈ ႁႂ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇလိူဝ်ၵဵပ်း ဝိၼ်ဝၢႆးၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တၢင်းသူတၢင်းႁဝ်း လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်းသေၵမ်းၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူႈၵၢႆႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၶွင်တႄႉတႄႉလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပွႆးၵထိင်ၵျွင်းပဵင်းလူင် တေမီးဝၼ်းလိူၼ် 12 မူၼ်း ပွၵ်ႈတႃႇႁူး ဝၼ်းပုတ်ႉတီႈ 5 ၼႆႉၶႃႈၼေႃႈ။ ၶပ်ႉမၢႆၵေႃႈ ပၢင်ပွႆးၵေႃႈ တေတႄႇမီးဢဝ် ၵၢင်ၼႂ်တဵမ်ၸဝ်ႉ ပိူၼ်ႈတေလဵပ်ႈၶူဝ်းလူႇ လဵပ်ႈသၢင်ႈၵၢၼ်း ယဝ်ႉၵေႃႈ ဝၢႆးသေၼၼ်ႉၵေႃႈ သုင်သွမ်းဝၼ်း ၵိၼ်ၶဝ်ႈဝၼ်းယဝ်ႉၵေႃႈ ပွႆးၵေႃႈတေဝၢႆးယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းလွင်ႈမူၼ်ႈတွၼ်းၸႂ် ၵျွၵ်းၵျွၵ်းၵႃႈၵႃႈ ပၢၼ်ပီၼႆႉၶႃႈ ပိူၼ်ႈတေလႆႈငိူင်ႉဝႄႈဝႆႉ ၵူၺ်းၼႃႇဝႃႈ တႃႇၼတၢင်းလီ ၵွင်းမူးၵုသူဝ်ႇ လူႇသၢင်ႈၵၢၼ်း ပိူၼ်ႈၵေႃႈတေမီးယူႇၶႃႈ။ ပွႆးၵထိင်ၶိုၼ်း ပႃႇတီႇၸဵတ်း ပွၵ်ႈတီႈၸဵတ်း တီႈၵျွင်းပဵင်းလူင်ၶႃႈ။ ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၶႂ်ႈၵႂႃႇၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၵပ်းသိုပ်ႇမိူဝ်းတီႈ ၸဝ်ႈၶူးၸေႃး ၽူႈၵွၼ်းၵျွင်း ၵျွင်းပဵင်းလူင်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ် သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႈၸေႃႇၵူႈၵၢႆႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈဝၢၼ်ႈသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ဝဵင်းႁႅင် ပုၵ်ႈၸေႃႇတီႈသႅင်ႇ ၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ပုၵ်ႈၸေႃႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႈလူတ်ႉ မႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ၶျၢတ်ႈၶႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်း ၵၢမ်ႇၸတႃႇဝႃႇသၼႃႇၵူၼ်း ၵျႃႇသပတေးဝၼ်းၽတ်း ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ မီးတၢင်းၽင်ႇသတိပဵၼ်ၽူႈမီး ၵၢမ်ႇၸတႃႇလုၵ်ႈဝၼ်းဢူၼ်ပိူဝ်ႉ ၵဵဝ်ႇဢူၼ်ၵဵဝ်ႇပိူဝ်ႉၼႆလႄႈ တေႁဵတ်းႁၢင်ႈသၢင်ႈပွင်တႅပ်းတတ်းလွင်ႈလႂ်ၵေႃႈ တွင်ႈထၢမ်တိူင်ပၢင်ႇ တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းပၢႆးႁူႉပၢႆးမေႃ လွင်ႈတီႈႁဝ်းၶႃႈတေလူင်းဢလၢင်း တေႁဵတ်းႁၢင်ႈသၢင်ႈပွင်ၵႂႃႇ ၵူၺ်းၼႃႇဝႃႈ လွင်ႈသီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းၵျႃႇသပတေးဝၼ်းၽတ်း ပဵၼ်ၵူၼ်းၵျႃႇတေးဝၼ်းၽတ်း ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီလမ်သီၵမ်ထဝ်ႈ သီသွမ်ႇထဝ်ႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်လႆႈ လႄႇၵၼ်သုင်းသွင်ႇၸႂ်ႉ သီလႅင်သီပိူင် မၢၵ်ႇၸွၵ်းသီၶမ်း မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ႇၸႂ်ႉ သီၶၢဝ်သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇတေးဝၼ်းၽတ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵၢႆႇလႆႈ တီႈလဵဝ်ၵူၺ်းၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်းၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇတေဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ။ ဝၼ်းတိတ်ႉ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ။ ဝၼ်းၸၼ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်းၶႃႈဢေႃႈ။ မႂ်ႇသုင်ၶႃႈ။ လုၵ်ႈၶႃႈ မႂ်ႇသုင်ၶႃႈပေႃႈ။ ပေႃးဝႃႈ ဝႃႈႁိုဝ်လႃႇလုၵ်ႈ မႂ်ႇသုင်ၼႆႉ ပဵၼ်ဝၼ်းၽတ်း ဢဝ်မူမႃးလဵင်ႉၸွင်ႇလႆႈၶႃႈပေႃႈ။ မႄႈလဵင်ႉတၢင်းလႂ်လႃႇၼႆႉ။ ယူႇတၢင်းမႄႈဢၢႆးၶႃႈပေႃႈ။ လူဝ်ႇ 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 ပီႈၼွင်ႉတၢင်းမႄႈဢၢႆး တေလဵင်ႉမူၼႆၼႄႇ။ ဢေႃႈ လႆႈယူႇၶႃႈ ဢမ်ႇပဵၼ်သင် ငိူင်ႉဝႄႈမႃးမဵဝ်းလဵဝ်ၼေႃႈ။ ဢေႃႈ ၶႃႈ ၶႃႈ။ ပီႈၼွင်ႉမႄႈဢၢႆးၼႆႉ ၵႂႃႇပုၵ်ႈၸေႃႇတဵၼ်းၵၼ်တီႈလႂ်လႃႇၼႆလုၵ်ႈ။ ပုၵ်ႈၸေႃႇတဵၼ်းပေႃႈ တီႈၼႃႈသႅင်ႇ ၼႃႈဢေႃႈ ၼႃႈတေႃႇသူႇလေႃႇ။ သႅင်ႇပီႈၼၢင်းလႃႉ ပီႈၸၢႆးၶမ်း။ ၶၢႆႉတႁၢၼ်ဢေႃႈ။ ဢေႃႈ သႅင်ႇ ပီႈၼၢင်းလႃႉ ပီႈၸၢႆးၶမ်းဢေႃႈပေႃႈ။ လီ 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 ၵူဝ်းၵႆႇတႆႈတႃႇသေႇ ႁဵတ်းတေႃႇၵေႃႈမႃးၼႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ၸူမ်းမႃးၶႃႈ။ ယိၼ်းလီ မႂ်ႇသုင်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈ ဢေႃႈၶႃႈ။ ဝႃႈႁိုဝ်ၶႃႈ။ ဢေႃႈၶႃႈ။ ဢေႃႈ ပေႃႈၶႃႈ ၶႂ်ႈလႆႈတဵၼ်း ဢၼ်ဝၼ်းလိူၼ် 12 မူၼ်းၼႆႉ ၸွင်ႇၸႂ်ႈဝၼ်းလီၶႃႈႁိုဝ်။ ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ လိူၼ် 12 မူၼ်းၼေႃႈ။ ဢေႃႈ ယဝ်ႉၵေႃႈ ပၢႆပေႃးၽြႃးပဵၼ်ၸဝ်ႈ ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈ တေမႃးၵျွတ်ႈပႃးၼေႃႈ။ ဢေႃႈ ၵႂႃႇပုၵ်ႈၸေႃႇတီႈလႂ်မႃးၶႃႈလႃႇ။ တီႈၼမ်ႉမေႃႇသၢဝ်းဝႃးၶႃႈ။ ဢေႃႈ ၼမ်ႉမေႃႇသၢဝ်းဝႃး ယူႇဝၢၼ်ႈလႂ်ၼႃႇၼႆႉ ပီႈၼွင်ႉမိူင်းၽၢင်ၼႆႉ။ ဢေႃႈ ႁူဝ်ၽၢႆၼႄႇဢေႃႈ။ ဢေႃႈ ယူႇဝၢၼ်ႈႁူဝ်ၽၢႆၼေႃႈ။ ဢေႃႈ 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 ၶႃႈ။ ၵူဝ်းၵႆႇတႆႈၵၢင်ၼႂ် လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းႁဝ်းၶႃႈၼႃႈ။ ဢေႃႈ ဢေႃႈ ၶႃႈ။ ၶႃႈ ယိၼ်းလီၶႃႈ ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းၼႃႈ။ ဢေႃႈ ၶႃႈ သႃႇထုၶႃႈ။ မႂ်ႇသုင် မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈ ၶႃႈ ဢေႃႈ ၶႃႈ။ ယူႇၵႆၸၢႆးၵေႃႈဢမ်ႇမိူၼ် ၵူဝ်ၸႂ်ၼွင်ႉမူၼ်ႈထိုင်ၸႂ် မိူဝ်ႈသူႁဝ်းလႆႈႁၵ်ႉၵၼ်မႃးယၢမ်းၼၼ်ႉ ၸွင်ႇသူၵေႃႈၸၢႆးမူၼ်ႈထိုင်မိူဝ်ႈ တေႃႈလဵဝ်သမ်ႉလႆႈယၢၼ်ၸႂ် ၵူဝ်ၸႂ်ၼွင်ႉပီႈဢမ်ႇၸႂ် ပီႈယႂ်ႇမူၼ်ႈထိုင်မိူဝ်ႈသူႁဝ်း ထႃႇယူႇၶႃႈ ၼမ်ႉၵႂၢမ်းၶွင်ၼၢင်းၶမ်းၼုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်း ပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ယူႇယၢၼ်ၵႆၵၼ်ၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ် 12 မူၼ်းၼၼ်ႉ ပီႈၼွင်ႉပလွင်ပဢူဝ်း ၶႄႇၶၢင်ယၢင်းတႆး ယုမ်ႇယမ်ၼႂ်းသႅင်ၾႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပိူၼ်ႈတေၽိတ်ႈပၢင်း ပုၵ်ႈၸေႃႇၵူဝ်းၵႆႇတႆႈၵၼ်တင်းၼမ်ၶႃႈ။ ၽႂ်ၶႃႈ ၸိူဝ်းၸႃႉယူႇယၢၼ်ၵႆၼႆႉ ပုၵ်ႈၸေႃႇမႃးဝႆႉၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈ တီႈလဵၼ်ႁႃၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႉ ၶၢႆပဵတ်ႉ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ် ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တီႈပိူၼ်ႈၵႂႃႇလႄႇၼမ်ၼမ် တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵၢဝ်း မႄႈၶၸၢၼ်းပုင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇ ၵျွင်းဝတ်ႉၽြႃးသိင် မႃးတႂ်ႈၵၢင်ၶမ်ႈ ပေႃႈၸေးလေး ပုၼ်ႈၼိုင်ႈ တေတႂ်ႈလိူၼ် 12 မူၼ်းဢေႃႈ။ လႆႈလီၶႃႈၼေႃႈ။ ၵႂႃႇၼႂ်းၵႄႈၵၢင် 8 မူင်းၵၢင်ၼႂ် ဢွၼ်တၢင်း 5 မူင်းၵၢင်ၶမ်ႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တေၵႂႃႇလူႇသၢင်ႈၵၢၼ်း သၢင်ႈၽြႃး လူႇၽြႃး ပုၵ်ႈၸေႃႇၽြႃး မႃးၵူဝ်းၵႂၢႆႇ တီႈဝဵင်းၵုမ်ၵၢမ် ၵႂႃႇလိူၵ်ႈယူၺ်း တူၺ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 31 ၼႂ်းဝၼ်းလိုၼ်းသုတ်း လိူၼ်ႁူၺ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇၶိုၼ်ႈ 10 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ဝၼ်းယုမ်ႉဝၼ်းၶူဝ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ ၸေႇတီႇထၢတ်ႈမျၢတ်ႈ ပီၽိုင်ႈပီဢိင်ၶႃႈဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတိယပုၼ်ႉ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈလႆႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ ယဝ်ႉၼႆၵေႃႈ ဢမ်ႇၼၼ် တေၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ်ၶႄႇ မိူင်းတႆး ပုၵ်ႈၸေႃႇတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ တၢင်းတီႈဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ ယဝ်ႉၵေႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ ယုၵ်ႉၶၢႆႉၵႂႃႇယဝ်ႉ တေလႆႈလူႉႁၢႆတၢႆပႅတ်ႈၵၼ် ၸွႆႈၸပ်းယေႃးၵႃႇၼႃႇ တၢင်းၶၢၼ်ၸႂ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈပႆႇမႃး ႁူပ်ႉထူပ်းၺႃးပဵၼ်ဝၼ်းၽီၵိၼ်ၵူၼ်း ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ တေသုတ်ႉမႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ၼႃးၵၢၼ်လဵဝ်ၵၼ် ပေႃႈလဵင်ႉမႄႈလဵင်ႉ တေၸႃႉႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇပဵၼ်ပုၼ်ႈၽွၼ်းလီတင်းသွင်ၽၢႆႇ လွင်ႈၵူၼ်းႁႂ်ႈငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉလီၼႃႇၶႃႈ။ တၢင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင်ၶိတ်း တူၵ်းသႂ်ႇၼင်ႇပၢတ်ႇသွင်ၼင်ႇပၢတ်ႇၵူပ်ႉၶႃႈ။ ဝၼ်းလီလီပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉ တဝ်ႈၵဝ်းမဝ်းၵႃး ၶိင်ႇၼႃႇလီၵွင်းမွင်း ယၢမ်းမျၢတ်ႈႁူပ်ႉထူပ်းၺႃး တူၵ်းသႂ်ႇၼင်ႇပၢတ်ႇ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် သူးတွင်းတိူင်ႇတေႃႇ သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ဢဝ်ၽယွင်း တႃႇသီႇသူပ်း ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်လၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ဢလူဝ်း ၶႅမ်ႉၼႃႇ။ ၼႂ်းဝၼ်းမိူဝ်ႈၽုၵ်ႈ ၽုၵ်ႈသွမ်းဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇဢေႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ပဵၼ်ဝၼ်းႁူဝ်ၶဝ်ႈ ဢလူဝ်းလူဝ်း တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ႇငိုၼ်းၵေႃႈ ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်လႆႈလီ သၢႆၶူၼ်ႁူဝ်လႆႈလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေၵူဝ်းၵႆႇၽႆးၸပ်းတဵၼ်းတႆႈ ႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈ ၵၢင်ၶမ်းလီၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်းပီႈၸေး ၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တေလႆႈၶိုင်ပွင်ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ထိုင်ၽွင်းယၢမ်းယဝ်ႉၼႆလႄႈ ႁႂ်ႈမျႃႉႁႂ်ႈထွၵ်ႇမျွၵ်ႈပၼ် ပီႈၼွင်ႉဢမျႃးႁဝ်းၶႃႈ တေလႆႈယုမ်ႇယမ်ၼပ်ႉယမ် ၵူဝ်းၵၢႆႇဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝဢယွႆႇ ဢႃႇယုဢသၢၵ်ႈ ၵႃႈႁိုဝ်သေတႃႉၼႆၵေႃႈ ၶႅၼ်းတေႃႈ ထိုင်ၽွင်းယၢမ်းတၢၼ်ႇ တေလႆႈပိုတ်ႇၽုၺ်ႇၵၢမ်ႇၸႃႇတႃႇဝႃႇသၼႃႇ တေလႆႈငိုၼ်းႁဵင်ငိုၼ်းသွင်း ငိုၼ်းသႅၼ်ငိုၼ်းလၢၼ်ႉၵၼ်ၵႂႃႇၼႃႈ တႃႇပီႈၼွင်ႉႁဝ်းၶႃႈ တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တႃႇတေလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၼၼ်ႉၵေႃႈ ႁႂ်ႈလႆႈယူႇလူၺ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈယူႇလူၺ်ႈ လုၵ်ႈလၢၼ် လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇတူဝ်းတွၼ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။